မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉတင်းလၢႆ ၵူႈၵေႃႉၵူႈၵူၼ်း လႄႈ တႄႉၵေႃႈႁၵ်ႉ တီႈႁၵ်ႉလႄႈၼပ်ႉထိုဝ် ၵူႈၵေႃႉၵူႈၵူၼ်းၶႃႈ ၼႃႇ။ မိူဝ်ႈၼႆႉ ၶၢဝ်ႇလီလီ ၼႃႇ ၶၢဝ်ႇလီတႄႉတႄႉ ထွမ်ႇဝႆႉၵူႈၵေႃႉ ၼႃႇ ထွမ်ႇဝႆႉၵူႈၵေႃႉ ၶၢဝ်ႇလီတႄႉတႄႉၶႃႈ။ ၶႃႈႁဝ်းမႃးလူသူၸဝ်ႈၼႆႉ ၶၢဝ်ႇလီ ၼႃႇ ႁႂ်ႈသူၸဝ်ႈ ပဵၼ်သထေးလူင် ၼႃႇ ပဵၼ်သထေးလူင် ငိုၼ်းၼမ် ၶမ်းၼမ် ၼႃႇ တၢင်းႁၵ်ႉလီ မေႃဢုပ်ႇမေႃလၢတ်ႈ မီးယဵၼ်ႇငႄႈ တူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈ မီးပၺ်ႇၺႃႇ ၼႃႇ ဢူဝ်ႈ ၶိုတ်းၵၢပ်ႈၶိုတ်းပၢၼ်တႄႉတႄႉ ၼႃႇ ၶၢဝ်ႇလီ ၶၢဝ်ႇလီၶႃႈ။ မိူဝ်ႈၼႆႉ မႃးပၼ်ၶၢဝ်ႇငၢဝ်းလီ ၶၢဝ်ႇလီတႄႉတႄႉ ၶၢဝ်ႇလီမိူဝ်ႈၼႆႉ ဢၼ်တေမႃးပၼ်ၼႆႉ ၵေႃႈ တႆးၵေႃႉတင်းလၢႆ တႆးၵေႃႉတင်းၼမ်ၵေႃႈ ထူဝ်းမႃးဢုပ်ႇၵၼ်ဝႃႈ ပေႃးမီးငိုၼ်း ၼႃႇ မီးၵေႃႉႁၵ်ႉလီလီ မီးၼႃႈႁိူၼ်းလီလီ ၼႃႇ ၵေႃႈ ႁဵတ်းသင်ၵေႃႈငၢႆႈယဝ်ႉၼႃႇ။ ၼိုင်ႈ တူဝ်ၸဝ်ႈၵဝ်ႇၼႆႉ ပဵၼ်ၵူၼ်းမီးငိုၼ်း၊ ပေႃးမီးငိုၼ်းယဝ်ႉ ပဵၼ်ၵူၼ်းမီးပၺ်ႇၺႃႇ မေႃလၢတ်ႈမေႃၸႃ မေႃၶဝ်ႈႁႃပိူၼ်ႈ မေႃၶိုင်မေႃပွင်မေႃႁဵတ်း လႄႈ တိုၼ်းလႆႈ မီးၶွပ်ႈၶူဝ်း မီးၼႃႈႁိူၼ်းလီ ၼႃႇ မီးၼႃႈႁိူၼ်းလီ မီးၼႃႈႁိူၼ်းလီယဝ်ႉ မီးငိုၼ်းမီးၶမ်း ၼႃႇ ၸွမ်း မၢႆၽူင်း မၢႆၸၢၵ်ႈလၢတ်ႈ မိူဝ်ႈၼႆႉၼႆႉ သိုဝ်ႉသႂ်ႇဝႆႉၼႂ်း မၢႆၽူင်းၸဝ်ႈၵဝ်ႇ သၢမ်တူဝ်ၼႆႉ ယူႇၸပ်းၵၼ် ၼႃႇ သၢမ်တူဝ် သၢမ်တူဝ်ၼႆႉ ယူႇၸပ်းၵၼ်။ ပေႃးသၢမ်တူဝ်ၼႆႉ ယူႇၸပ်းၵၼ် ပေႃးၼႆၼႆႉ ဢသွင်ႇလီ ၶူဝ်းသွင်ႇလီ မဵတ်ႉတႃႇလီ ပၺ်ႇၺႃႇလီ မေႃလၢတ်ႈမေႃၸႃ သူႇရသတီႇ သူႇရသတီႇ 12 ၼၢင်း ဢၼ်ၼၼ်ႉၼႃႇ ပႃးၼၼ်ႉၼႆႉ ၶႅမ်ႉၼႃႇ မၢႆၽူင်းဢၼ်တေလၢတ်ႈမိူဝ်ႈၼႆႉၼႆႉ လီၸႂ်ႉၵူႈၵေႃႉ ၵူၼ်းယိင်းၵေႃႈၸႂ်ႉလႆႈ ၵူၼ်းၸၢႆးၵေႃႈၸႂ်ႉလႆႈ ၸႂ်ႉလႆႈၼင်ႇၵၼ်ၼႃႇ။ ၵူၺ်းၵႃႈ မိူဝ်ႈပႆႇပၼ်တူဝ်ၵႃႈၼၼ်ႉ သၢမ်တူဝ်ၼႆႉ ယွၼ်းၶိုၼ်းလၢတ်ႈၼႄလွင်ႈဝႃႈ တႆးၵေႃႉႁဝ်းမၢင်ၵေႃႉ ၵူၼ်းၸၢႆးၼႃႇ ၵူၼ်းၸၢႆးၼႆႉ ၵႆႉၵႆႉထၢမ်မႃးဝႃႈ ႁႂ်ႈမေးႁၵ်ႉ ၼႃႇ ႁႂ်ႈမေးၶႃႈၼႆႉႁၵ်ႉၶႃႈ ႁႂ်ႈမေးၶႃႈၼႆႉလုမ်းလႃးၶႃႈ ႁႂ်ႈမေးၶႃႈၼႆႉႁၵ်ႉၶႃႈၵေႃႉလဵဝ် ႁႂ်ႈမေးၶႃႈၼႆႉထွမ်ႇၵႂၢမ်းၶႃႈၵေႃႉလဵဝ် ၼႃႇ ၵူၼ်းၸၢႆးၼႆႉ ထူဝ်းမႃးၼမ်ၸႃႉ ၼႃႇ ၵမ်ႈၼမ်ၼႆႉ ၶႂ်ႈလူဝ်ႇဝႃႈ ႁႂ်ႈမႄႈယိင်းထွမ်ႇၵႂၢမ်း ႁႂ်ႈမႄႈယိင်းႁၵ်ႉ ႁႂ်ႈမႄႈယိင်းလူလွမ်လုမ်းလႃး ၼႃႇၶႃႈ။ မၢႆၽူင်း မၢႆၸၢၵ်ႈလၢတ်ႈ သွင်တူဝ် ၼႃႇ ပၼ်ၵူၼ်းၸၢႆး ဢၼ်ၼႆႉ တႃႇၵူၼ်းၸၢႆးၵူၺ်းၶႃႈၼႃႇ တႃႇၵူၼ်းၸၢႆးၵူၺ်း မၢႆၽူင်းသွင်တူဝ် မၢႆၸၢၵ်ႈလၢတ်ႈသွင်တူဝ်ၼၼ်ႉ 52 25 52 25 မီး 52 ၵေႃႈလႆႈ မီး 25 ၵေႃႈလႆႈ ၼႃႇ။ ပေႃးသွင်တူဝ်ၼၼ်ႉ ယူႇၼႂ်းမၢႆၸၢၵ်ႈလၢတ်ႈ ယူႇၼႂ်းမၢႆၽူင်းၸဝ်ႈၵဝ်ႇတႄႉ မႄႈယိင်းႁၵ်ႉ ၼႃႇ မႄႈယိင်းၵူႈၵေႃႉႁၵ်ႉ ဢူဝ်ႇၶေႇမႄႈ ၼေႃႈ ၸိုဝ်ႈၸႂ်ႈၵျၢင်ႉ မႄႈယိင်းၵူႈၵေႃႉႁၵ်ႉ ၼႃႇ တွင်းဝႆႉၼႃႇ မႄႈယိင်းၵူႈၵေႃႉ ၵူႈၵေႃႉႁၵ်ႉ ၼႃႇ မၢႆၽူင်းၵူၼ်းၸၢႆးၼႆႉ 25 52 ၼႃႇ ၼႃႇ ၵမ်းၼႆႉ မၢႆၽူင်းတႃႇ မၢႆၸၢၵ်ႈလၢတ်ႈတႃႇ ၵူၼ်းၸၢႆးၵေႃႈၸႂ်ႉလႆႈ ၵူၼ်းယိင်းၵေႃႈၸႂ်ႉလႆႈ ၼႃႇ ဢၼ်ၼႆႉသမ်ႉ ၶႅမ်ႉၸႃႉၼႃႇ။ 265 ၼေႃႈ 265 265 သၢမ်တူဝ်ၼႆႉၸပ်းၵၼ်ၼႃႇ။ ပေႃးသၢမ်တူဝ်ၼႆႉၸပ်းၵၼ်ၼႆႉ ငိုၼ်းၼႆႉ ငိုၼ်းၼမ် ငိုၼ်းတဵမ်ထူင်တဵမ်ထူင်တႃႇသေႇ ငိုၼ်းၼမ်တႃႇသေႇ ၼႃႇ။ လႄႈၵေႃႈ တၢင်းႁၵ်ႉလီ မေႃလၢတ်ႈမေႃၸႃ ၽ ၽႂ်ယူႇၸမ်ၵေႃႈႁၵ်ႉ။ ဢွၵ်းဢေႃႁဝ်းၼႆႉ ဢွၵ်းဢေႃၼႆႉ ဢွၵ်းဢေႃပိင်ႇၺႃႇ မေႃႁႃငိုၼ်း ၼႂ်းဝေးလႃး ၼႂ်းယၢမ်းလဵဝ်ၵၼ်ၼႃႇ ၼႂ်းယၢမ်းလဵဝ်ၵၼ် ၼႂ်းမိူဝ်ႈလဵဝ် ၼႂ်းဝၼ်းလဵဝ် ၼႂ်းၶိင်ႇလဵဝ်ၵၼ်ၼႆႉ ႁႃငိုၼ်းလၢႆလၢႆတၢင်း ႁႃငိုၼ်းလၢႆလၢႆတၢင်း တၢင်းၼႆႉၵေႃႈလႆႈငိုၼ်း တၢင်းၼႆႉၵေႃႈလႆႈငိုၼ်း တၢင်းၼၼ်ႉၵေႃႈလႆႈငိုၼ်း ယိပ်းဢီႈသင်ၵေႃႈ မႃးၶၢႆပဵၼ်ငိုၼ်းပဵၼ်ၶမ်းမူတ်းဢႃႈ ႁဵတ်းဢီႈသင်ၵေႃႈလႆႈငိုၼ်းမူတ်းဢႃႈ လၢတ်ႈသင်ၵေႃႈလႆႈငိုၼ်းမူတ်းဢႃႈၼေႃႈ။ ၵွပ်ႈပိူဝ်ႈဝႃႈ ႁႃငိုၼ်းလၢႆလၢႆတၢင်း ၼႂ်းၶၢဝ်းယၢမ်းလဵဝ်ၵၼ်ၼႃႇ ပဵၼ်ၵူၼ်းၵတ်ႉၵူၼ်းၶႅၼ်ႇတႄႉတႄႉၶႃႈ။ ပေႃးဝႃႈၸႂ်ႉပိူဝ်ႇၼႆႉ ၵူၼ်းယိင်းၵေႃႈၸႂ်ႉလႆႈ ၵူၼ်းၸၢႆးၵေႃႈၸႂ်ႉလႆႈၶႃႈ။ 265 ၶႃႈ 265 265 ၸပ်းၵၼ်ၶႃႈၼေႃႈ။ ၵူၺ်းၵႃႈ မၢႆၽူင်းၼႆႉ ၼႂ်း 10 တူဝ်ၼႆႉၼႃႇ 0 တူဝ်လႂ်မီးတူဝ်လဵဝ်ၵူၺ်းၶႃႈၼႃႇ။ ၼႂ်း 10 တူဝ်ၼႆႉ 0 တူဝ်လႂ်မီးတူဝ်လဵဝ်ၵူၺ်း။ တွင်းဝႆႉၵူႈၵေႃႉၶႃႈၼေႃႈ။ 0 ႁႂ်ႈမီးတူဝ်လဵဝ်ၵူၺ်း။ 0 ၼႆႉ ပေႃးမီးၼမ်ၼႆ ႁဵတ်းႁႂ်ႈငိုၼ်းႁူဝ်ႈ ၵဵပ်းငိုၼ်းယူႇ လႆႈမႃးၵေႃႈသဵင်ႈ ပဵၼ်ယေႃးၵႃႇၼမ်ၼႃႇ ပဵၼ်ယေႃးၵႃႇၵူႈမဵဝ်းၵူႈမဵဝ်း 0 ၼႆႉ ၵူႈၵေႃႉၵူႈၵေႃႉ တူၺ်းမၢႆၽူင်းၸဝ်ႈၵဝ်ႇ တူၺ်းမၢႆၸၢၵ်ႈလၢတ်ႈၸဝ်ႈၵဝ်ႇ 0 ႁႂ်ႈမီးတူဝ်လဵဝ်ၵူၺ်းၶႃႈၼႃႇ။ 0 ႁႂ်ႈမီးတူဝ်လဵဝ်ၵူၺ်း 0 ႁႂ်ႈမီးတူဝ်လဵဝ်ၵူၺ်းၶႃႈၼေႃႈ။ ႁၵ်ႉပီႈၼွင်ႉၼႃႇ ႁၵ်ႉၵူႈၵေႃႉ ႁႂ်ႈပဵၼ်သထေးၵူႈၵေႃႉ ႁႂ်ႈရူၺ်းရူၺ်း ႁႂ်ႈပဵၼ်သထေးလူင်ၵူႈၵေႃႉၼႃႇ။ မိူဝ်ႈၼႆႉ တေလၢတ်ႈၼႄတီႈပွင်ႇၶႃႈၼေႃႈ။ ႁဵတ်းသင်လႄႈ ပႆၶႅမ်ႉလႃႇ 265 ၼႆႉ တီႈပွင်ႇ သွင် လီႁၵ်ႉ သွင်လႄႈလီႁၵ်ႉ။ ၵူၼ်းမီးတူဝ်သွင်ၼၼ်ႉ ၵူၼ်းတီႈမီးတူဝ်သွင်ၼၼ်ႉ ပွင်ႇဝႃႈလီႁၵ်ႉ ဢူၼ်ႈဢွၼ်ႇယဵၼ်ၺႄး မေႃဢဝ်ၸႂ်ပိူၼ်ႈ မေႃၸွမ်းလူမ်းပိူၼ်ႈ မေႃၶဝ်ႈၵႄႈဢွၵ်ႇၵၢင်ပိူၼ်ႈ မေႃဢုပ်ႇပိူၼ်ႈ မေႃၵပ်းသိုပ်ႇပိူၼ်ႈ မေႃၸွႆႈလိူဝ်ပိူၼ်ႈ ၼႆႉပဵၼ်တူဝ်သွင်ၶႃႈၼေႃႈ တူဝ်သွင်ၶႃႈ။ ၵမ်းၼႆႉတူဝ်ႁူၵ်း ႁူၵ်းၼႆႉ တၢင်းႁၵ်ႉလီ တၢင်းမူၼ်ႈသိူဝ်းၸႂ်ၼမ် မေႃပျၢၵ်ႈ မေႃပျေႃႇ မေႃဢုပ်ႇ လီႁၵ်ႉ မီးမဵတ်ႉတႃႇလီ မီးငိုၼ်းမီးၶမ်းၼမ် ပၢႆးမၢၵ်ႈမီးလီ ပၢႆးမၢၵ်ႈမီးၶိုၼ်ႈၼေႃႈ ႁူၵ်းၼႆႉၼႃႇ ၼႆႉၶႅမ်ႉၸႃႉ။ ႁႃႈ ႁႃႈၼႆႉပွင်ႇဝႃႈ မဵတ်ႉတႃႇလီ မီးသတိပိင်ႇၺႃႇ ၸႂ်လီၸႂ်ငၢမ်းၼႃႇ။ ႁႃႈၼႆႉ မဵတ်ႉတႃႇလီ မီးသတိ မီးပိင်ႇၺႃႇ ၸိတ်ႉၸႂ်လီငၢမ်းၼႃႇ။ ႁႃႈၼႃႇ တူဝ်ႁႃႈ တူဝ်ႁႃႈၼႆႉ မီးမဵတ်ႉတႃႇလီ မီးသတိပိင်ႇၺႃႇ မီးၸိတ်ႉၸႂ်လီငၢမ်းၼႃႇ ၸႂ်လီၸႂ်ငၢမ်းၼၼ်ႉၼႃႇၼေႃႈ။ ႁူၵ်းသမ်ႉ ပၢႆးမၢၵ်ႈမီးလီ 265 ၼႃႇ ၶႅမ်ႉတႄႉတႄႉၶႃႈ။ 265 လီတႄႉတႄႉၼႃႇ။ 265 တႄႉ ၸႂ်ႉလႆႈတင်းၵူၼ်းယိင်းၵူၼ်းၸၢႆးၶႃႈ။ ၵူႈၵေႃႉၵူႈၵေႃႉၶႃႈ။ ၵွပ်ႈပိူဝ်ႈဝႃႈ ၵၢပ်ႈပၢၼ်ဝၢၼ်ႈမိူင်းမိူဝ်ႈလဵဝ်ၼႆႉ ၸႂ်ႉၽူင်း ၵူႈၵေႃႉ ၵူၼ်းတေႃႈလဵဝ်ၼႆႉ ၸႂ်ႉၽူင်း ၸႂ်ႉၸၢၵ်ႈလၢတ်ႈၼႃႇ ၵူႈၵေႃႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တင်ႈတႄႇၼႆႉၵႂႃႇၼႃႈၼႆႉ ၽႂ်လႂ် မီးမၢႆၸၢၵ်ႈလၢတ်ႈလီလီၼႆႉ ၽႂ်လႂ်မီးမၢႆၽူင်းလီလီၼႆႉ တၵ်းပဵၼ်သထေးလူင်ၼႃႇ။ ပေႃးဝႃႈမၢႆၽူင်းၼႆႉ တေၸွႆႈၵူၼ်းႁဝ်းႁႃငိုၼ်း ၸွႆႈၸၼ်ၼႂ်ၸႂ်ပိူၼ်ႈ ၸွႆႈပဵၼ်မဵတ်ႉတႃႇ ဢၸုၼ်းလူင် ႁဵတ်းႁႂ်ႈမိူၼ်ၼင်ႇႁႅင်း မိူၼ်ၼင်ႇလူမ်းၼႃႇ မိူၼ်လူမ်း လူမ်းၼႆႉႁဝ်းၶႃႈယိပ်းဢမ်ႇလႆႈ တႄႇႁဝ်းၶႃႈႁူႉဝႃႈမၼ်းမီးလူမ်းၼႃႇ မႂ်မႆႉတူင်ႉၵႂႃႇတူင်ႉမႃးႁႃႉၼေႃႈ တူၼ်ႈယိူဝ်ႈတူၼ်ႈယႃႈတူင်ႉၵႂႃႇတူင်ႉမႃးႁႃႉ ၵိင်ႇမႆႉၵိူင်းၵႂႃႇၵိူင်းမႃးႁႃႉ ၸိူင်ႉၼၼ် ပိူၼ်ႈႁွင်ႉလူမ်း။ သူၸဝ်ႈၸဵၼ်ႇၸႃႇတူၺ်းလူး ႁႅင်းၶွင်တူဝ်ၼပ်ႉၼႆႉ သူၸဝ်ႈၸဵၼ်ႇၸႃႇတူၺ်းၵေႃႉလဵဝ်ၵေႃႈလႆႈ ၼင်ႈလပ်းတႃတူၺ်းၶႃႈလႄႈ သူၸဝ်ႈလၢတ်ႈတေႃႇၽႂ်ၵေႃႈ ၵေႃႉၼၼ်ႉယိၼ်းဢႃႉၼႃႇ သၢႆမၼ်းၵေႃႈဢမ်ႇမီး သၢႆမၼ်းၵေႃႈဢမ်ႇမီး။ ႁဵတ်းသင်လႄႈ ႁဝ်းလၢတ်ႈ ပဝ်ႇ လၢတ်ႈလွႆးလွႆးၵၼ်ၼႆၵေႃႈၼႃႇ လၢတ်ႈၸိူင်ႉၼႆ ၵေႃႉၼၼ်ႉသမ်ႉယူႇတီႈပုၼ်ႉသမ်ႉယိၼ်းၼႃႇ သမ်ႉႁူႉၶေႃးမၼ်း ၸဵၼ်ႇၸႃႇတူၺ်းၶႃႈလူး။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁႅင်းတူဝ်ၼပ်ႉၼႆႉ မၼ်းႁႅင်းယႂ်ႇၵႃႈႁိုဝ်ၼႃႇ မၼ်းႁႅင်းယႂ်ႇၵႃႈႁိုဝ်။ ႁဝ်းၶႃႈလၢတ်ႈလွႆးလွႆးၵေႃႈ ၵေႃႉတီႈပုၼ်ႉသမ်ႉပေႃးလႆႈယိၼ်းၶေႃးၵူႈၵမ်းၵူႈၵမ်း။ ႁႄႇလူဝ်ႇ မိူဝ်ႈၼႆႉ ႁႄႇလူဝ်ႇ မိူဝ်ႈၼႆႉၵိၼ်ၶဝ်ႈယဝ်ႉႁႃႉ၊ မိူဝ်ႈၼႆႉၵိၼ်ၶဝ်ႈ ၵိၼ်ၵပ်းၽၵ်းသင်ၶႃႈ၊ ၵိၼ်ၶဝ်ႈယဝ်ႉၶႃႈႁႃႉ။ ႁဝ်းၶႃႈလၢတ်ႈတၢၼ်ႇတၢၼ်ႇ လၢတ်ႈလွႆးလွႆး ၵေႃႉၼၼ်ႉၵေႃႈလႆႈယိၼ်းတွပ်ႇမႃး ၵိၼ်ယဝ်ႉၶႃႈ၊ မိူဝ်ႈၼႆႉၵိၼ်ၽၵ်းၵၢတ်ႇၶႃႈ ၼႆ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁႅင်းတူဝ်ၼပ်ႉၼႆႉ မီးတႄႉၶႃႈဢေႃႈ၊ မီးၵူႈတူဝ်ၶႃႈယဝ်ႉၼႃႇ။ တူဝ်ၼိုင်ႈ ပွင်ႇဝႃႈတႃဝၼ်း၊ တူဝ်သွင် ပွင်ႇဝႃႈလိူၼ်၊ တူဝ်သၢမ် ပွင်ႇဝႃႈၵူၼ်းၸၢႆး၊ တူဝ်သီႇ ပွင်ႇဝႃႈလွင်ႈလၢတ်ႈၸႃ၊ တူဝ်ႁႃႈ ပွင်ႇဝႃႈသတိပၺ်ႇၺႃႇ၊ တူဝ်ႁူၵ်း ပၢႆးမၢၵ်ႈမီး၊ တူဝ်ၸဵတ်း ၵႆႉ၊ တူဝ်ပႅတ်ႇ မၢၵ်ႈမီး၊ တူဝ်ၵဝ်ႈ ဢၼ်ထွတ်ႈဢၼ်မျၢတ်ႈ ၸဝ်ႈထွတ်ႈၸဝ်ႈမျၢတ်ႈ၊ သုၼ်ပဵၼ်ယေႃးၵႃႇ ၸဝ်ႈၸဝ်ႈသဵၼ်ႈၸႃႇ တေ တီႈပွင်ႇမၼ်းၵေႃႈ ပိူၼ်ႈႁဵတ်းမႃးပၼ်။ ႁဝ်းၶႃႈပဵၼ်ၵူၼ်း ၵိူတ်ႇမႃးပဵၼ်ၵူၼ်းၼႆႉ ၵိူတ်ႇမႃးပဵၼ်ၵူၼ်းၼႆႉၶႃႈၼႃႇ ၵူၼ်းၼႆႉလူဝ်ႇလႆႈၸႂ်ႉၼႃႇ ၸႂ်ႉဢွၵ်းဢေႃၼႃႇ ၸႂ်ႉဢွၵ်းဢေႃ ၸႂ်ႉႁူဝ်ၸႂ် ႁၵ်ႉတူဝ်ၸဝ်ႈၵဝ်ႇၶႃႈဢေႃႈ လူဝ်ႇႁၵ်ႉတူဝ်ၸဝ်ႈၵဝ်ႇ။ ပေႃႈမႄႈႁဝ်းႁဵတ်းမႃးပၼ်တူဝ်ၸဝ်ႈၵဝ်ႇၼႆႉ လူဝ်ႇမေႃလုမ်းလႃးၼႃႇ လူဝ်ႇမေႃႁၵ်ႉတူဝ်ၸဝ်ႈၵဝ်ႇ လုမ်းလႃးတူဝ်ၸဝ်ႈၵဝ်ႇ။ ပေႃးတေၸႂ်ႉမၢႆၽူင်း မၢႆၸၢၵ်ႈလၢတ်ႈၼႆၵေႃႈ ၼင်ႇႁိုဝ်ၸႂ်ၸဝ်ႈၵဝ်ႇ တေလႆႈတၢင်းသိူဝ်း၊ ၼင်ႇႁိုဝ်တူဝ်ၸဝ်ႈၵဝ်ႇ တေပဵၼ်သထေး၊ ၼင်ႇႁိုဝ်ႁဝ်းတေၵျေႃႇၼၼ်ႉ ႁဝ်းလူဝ်ႇသိုဝ်ႉမၢႆၽူင်းဢၼ်လီဢၼ်လီၼၼ်ႉမႃးၸႂ်ႉၶႃႈဢေႃႈ။ ႁဝ်းလူဝ်ႇသိုဝ်ႉမၢႆၸၢၵ်ႈလၢတ်ႈဢၼ်လီမႃးၸႂ်ႉၶႃႈဢေႃႈ။ မၢႆၸၢၵ်ႈလၢတ်ႈၼႆႉ ပေႃးမၼ်းလီ ပႃးႁဝ်းၶႃႈပဵၼ်သထေး ပႃးႁဝ်းၶႃႈၶိုၼ်ႈယႂ်ႇမႂ်ႇသုင်ဢေႃႈ။ ပေႃးဝႃႈမၢႆၸၢၵ်ႈလၢတ်ႈဢမ်ႇလီၸမ်ႉ တုၵ်ႉၶယွၼ်ႉမၼ်း ပဵၼ်ယေႃးၵႃႇယွၼ်ႉမၼ်း ယၢပ်ႇႁိူဝ်ႉယွၼ်ႉမၼ်း ႁိူဝ်ႉယွၼ်ႉမၼ်း ယၢပ်ႇယွၼ်ႉမၼ်း ယၢပ်ႇယွၼ်ႉမၼ်း တုၵ်ႉၶယွၼ်ႉမၼ်း ႁိူဝ်ႉၸႂ်ယွၼ်ႉမၼ်း မီးပျႃႉသၼႃႇပၼ်ႁႃယွၼ်ႉမၼ်း ဢသၢၵ်ႈႁဝ်းၵေႃႈၸူမ်လူင်း ၸူမ်လူင်းၶႃႈဢေႃႈ။ ထဝၸၢတ်ႈပၢၼ်ႁဝ်းၵေႃႈၸူမ်လူင်းၶႃႈဢေႃႈ။ ပေႃးႁဝ်းၸႂ်ႉဝိူဝ်းဢမ်ႇလီ ယႃႇပေသိူဝ်းလၢႆ ဝႃႈၸႂ်ႉမႃးႁိုင်ယဝ်ႉ ဢမ်ႇၶႂ်ႈပဵၼ် ယႃႇပေဝႃႈလႃးလႃး။ ၵူၼ်းႁူႉၸၵ်းၼမ်ႁဝ်းၶႃႈ ဢမ်ႇၶႂ်ႈပဵၼ် ယႃႇပေဝႃႈလႃးလႃး။ ယႃႇပေႁၵ်ႉပိူၼ်ႈလေႃႇၼႃႇ ႁၵ်ႉၸႂ်ၸဝ်ႈၵဝ်ႇၼၼ်ႉလေႃႇ ႁၵ်ႉတူဝ်ၸဝ်ႈၵဝ်ႇၼၼ်ႉလေႃႇ။ ပေႃးၸဝ်ႈၵဝ်ႇပဵၼ်ယေႃးၵႃႇ ပေႃးၸဝ်ႈၵဝ်ႇတၢႆၵႂႃႇလူး ၸွင်ႇပီႈၼွင်ႉၵႂႃႇၸွမ်းႁိုဝ် ၸွင်ႇပိူၼ်ႈၵႂႃႇၸွမ်းႁိုဝ် ပိူၼ်ႈၵႂႃႇၸွမ်းႁႂ်ႈၵေႃႉ ၸဝ်ႈၵႄႈတၢႆၵေႃႉလဵဝ်။ ပေႃးၸိူင်ႉၼၼ် ယႃႇပေႁႂ်ႈတၢႆ ႁႂ်ႈႁဝ်းၵျေႃႇ ႁႂ်ႈႁဝ်းပဵၼ်သထေးလူင်ၼၼ်ႉ ႁဝ်းလူဝ်ႇၸႂ်ႉမၢႆၸၢၵ်ႈလၢတ်ႈဢၼ်လီဢၼ်လီၶႃႈဢေႃႈ။ မၢႆၽူင်းၵေႃႈၸႂ်ႉဢၼ်လီဢၼ်လီၶႃႈဢေႃႈၼႃႇ။ ၸႂ်ႉဢၼ်လီၼၼ်ႉ လွတ်ႈၽေး ယူႇလီၵိၼ်ဝၢၼ် တူဝ်ၵျေႃႇၸႂ်ၵျေႃႇ မီးဢဵၼ်မီးႁႅင်း မီးငိုၼ်းမီးၶမ်း မီးသတိပၺ်ႇၺႃႇ ၵႂႃႇတၢင်းလႂ်ၵေႃႈ မီးၵူၼ်းႁပ်ႉတွၼ်ႈလီ ပဵၼ်လွင်ႈၵျေႃႇသိူဝ်း ႁမ်ႉပေႃးႁွပ်ႈတူဝ်ဝႆႉၵူႈတၢင်းၼႃႇ။ 600 ပႂ်ႉတၢင်းၼႃႈ 500 ၸွမ်းတၢင်းလင်ၼႆ တၢင်ႇယၢမ်ႈယိၼ်းၶႃႈၼႄႇ။ မဵတ်ႉတႃႇဢၸုၼ်းၼႆႉ မၼ်းလီၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မဵတ်ႉတႃႇလီ ဢၸုၼ်းလီ တၢင်းႁၵ်ႉလီ မီးငိုၼ်းမီးၶမ်း မီးပၺ်ႇၺႃႇ မီးၸိုဝ်ႈသဵင်လီ ႁႂ်ႈမၼ်းလီၵူႈမဵဝ်း ႁႂ်ႈသူၸဝ်ႈၵူႈၵေႃႉ မေႃသိုဝ်ႉမၢႆၽူင်းလီလီ မၢႆၸၢၵ်ႈလၢတ်ႈလီလီ ႁႂ်ႈဢဝ်ၸႂ်ႉၼႂ်းၶိူင်ႈသူၸဝ်ႈ ၼႂ်းၸၢၵ်ႈလၢတ်ႈသူၸဝ်ႈ ဢဝ်ဢၼ်လီမၼ်းၸႂ်ႉၶႃႈၼႃႇ။ ၶွပ်ႈၶုၼ်းၶႃႈ ၶွပ်ႈၶုၼ်းၶႃႈ ၶွပ်ႈၸႂ်ယႂ်ႇၼမ်ၶႃႈ တီႈသူၸဝ်ႈထူဝ်းမႃး တီႈဢမ်ႇပွင်ႇၸႂ်ၵေႃႈ ထူဝ်းမႃးထၢမ် သိုပ်ႇၽူင်းမႃး သႅတ်ႉၽူင်းမႃးၼႃႇ။ ၵပ်းသိုပ်ႇမႃးၼၼ်ႉ မီးတင်းၼမ် မႃးဢုပ်ႇၶႃႈၼၼ်ႉ ၶႃႈၵေႃႈယိၼ်းၸူမ်းၶႃႈ ၶႃႈယိၼ်းၸူမ်းတႄႉတႄႉၶႃႈ။ ၶွပ်ႈၸႂ်ယႂ်ႇၼမ် တီႈသူၸဝ်ႈ မေႃႁူႉၸၵ်း တၼ်းၶိင်ႇၶၢဝ်းယၢမ်း လႅၵ်ႈၸွမ်း ၵၢပ်ႈပၢၼ်ဝၢၼ်ႈမိူင်းပၢၼ်မႂ်ႇၼႆႉ လူဝ်ႇလႆႈထွမ်ႇ လူဝ်ႇလႆႈႁဵတ်းၸွမ်း လူဝ်ႇလႆႈၵႂႃႇၸွမ်း ယၢင်ႈၸွမ်း ၶိုင်ၸွမ်း ၼင်ႇႁိုဝ် ၸၢတ်ႈပၢၼ်ႁဝ်းၶႃႈ သမ်ႉပေႃးတေၶိုၼ်ႈယႂ်ႇမႂ်ႇသုင်၊ ၸၢတ်ႈပၢၼ်ႁဝ်းၶႃႈၼႆႉ ႁႂ်ႈပဵၼ်သထေးလူင် ႁႂ်ႈမၢၵ်ႈႁႂ်ႈမီး ႁႂ်ႈယူႇလီၵိၼ်ဝၢၼ် ႁႂ်ႈလၵ်းလႅမ် ႁႂ်ႈလွတ်ႈၽေး ႁႂ်ႈတၢင်းႁၵ်ႉလီ ႁႂ်ႈမီးငိုၼ်းမီးၶမ်း ၼႃႇ ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၶႃႈ မႂ်ႇသုင်ၶႃႈ။